မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ၶႃႈၼႃႈ။ ၽွင်းယၢမ်းၵၢင်ၼႂ် 9 မူင်းၶိုင်ႈ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ မိူဝ်ႈဝႃးႁူဝ်ၶမ်ႈၼႆႉၵေႃႈ ဢမ်ႇတူဝ်ႈတၼ်းတႃႇတေလႆႈတၢင်ႇပၼ်ၶၢဝ်ႇၼႆၶႃႈၼႃႈ။ ယဝ်ႉၵေႃႈ ၶၢဝ်ႇဢၼ်ၶိုတ်းတၼ်းတႄႉတႄႉၵေႃႈ ဢၼ်ၶိုၵ်ႉၶၵ်ႉၸိူဝ်းၼႆႉ မၼ်းဢမ်ႇပေႃးမီးၼႆၶႃႈၼေႃႈ။ ယွၼ်ႉၼၼ် ၶႃႈလႆႈလိုဝ်ႈဝႆႉ။ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ မီးၶၢဝ်ႇသင်လၢႆလၢႆၼႆၶႃႈၼေႃႈ။ ၶၢဝ်ႇၶိုပ်ႈၼႃႈ လွင်ႈဢၼ်ၵူၼ်းတူၵ်းၶွၵ်ႈ တီႈဝဵင်းၼမ်ႉတိုၵ်း ၼႂ်းၼႃႈတီႈဝၢၼ်ႈ UWSA ၶဝ်ၵုမ်းၵမ်ဝႆႉၼၼ်ႉၼႆႉ မၼ်းမီးလွင်ႈၶိုပ်ႈၼႃႈမၼ်းၶႃႈၼႃႈ။ ဝၼ်းၼၼ်ႉ ၶႃႈလႆႈလူၵႂႃႇပၼ်ဝႃႈ ၶဝ်ၸိူဝ်းၼႆႉ ဢဝ်တၢႆပႅတ်ႈ သိုၵ်းႁၢၼ်ဢၼ်ပႂ်ႉယၢမ်းၼၼ်ႉသေ ဢဝ်ၸိူၵ်ႈမတ်ႉထႅင်ႈသွင်ၵေႃႉႁေ ၼႆၵေႃႈ ဢွၵ်ႇပၢႆႈၵႂႃႇ။ ဝၢႆးႁဵတ်းၼၼ်ၵေႃႈ ၽူႈမီးပုၼ်ႈၽွၼ်းၼႂ်းၼႃႈတီႈသိုၵ်းဝႃႉၶဝ် ဢွၼ်ၵၼ်ႁႃလမ်းၺွပ်းဝႃႈၼႆၶႃႈၼေႃႈ။ ၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉၵူၺ်း ၺွပ်းလႆႈၵႂႃႇၶိုၼ်းယဝ်ႉဝႃႈၼႆၶႃႈၼႃႈ။ ၸုမ်းၶဝ်ၸိူဝ်း ၵူၼ်းဢၼ်လၵ်ႉပၢႆႈၸိူဝ်းၼႆႉ တင်းမူတ်းမီးၸဵတ်းၵေႃႉဝႃႈၼႆတီႈၶႃႈ။ ပိူင်ပဵၼ်မၼ်းတႄႉၵေႃႈ ပဵၼ်ၵႂႃႇၼႂ်းဝၼ်းထီႉ 2 လိူၼ်ထူၼ်ႈ 1 ပီ 2026 ဢဝ်ၵူၼ်းတူၵ်းၶွၵ်ႈ 10 ၵေႃႉၼႆႉ ဢဝ်ဢွၵ်ႇမႃးတၢင်းၼွၵ်ႈႁေၵေႃႈ ၸႂ်ႉၶဝ်ၵႂႃႇႁဵတ်းၵၢၼ် တေလႆႈဝႃႈ ၵၢၼ်တႃႇၵူၼ်းတူၵ်းၶွၵ်ႈၵေႃႈမီးၼၼ်ႉၶႃႈၼႃႈ။ ၵႂႃႇႁဵတ်းတီႈႁိမ်းပႃႇမႆႉၼႆၶႃႈၼေႃႈ၊ ပဵၼ်ၵၢၼ်ႁဵတ်းမႆႉၼႆၶႃႈၼႃႈ။ ၽွင်းယၢမ်းၼင်ႇၼၼ်ၼၼ်ႉၵေႃႈ ၶဝ်ၸိူဝ်းၼႆႉ တေလႆႈဝႃႈ လႆႈႁဵတ်းႁၢႆႉပႅတ်ႈ သိုၵ်းႁၢၼ်ဢၼ်ပႂ်ႉယၢမ်း ဢၼ်ဢဝ်လွင်ႈႁူမ်ႇလူမ်ႈပၼ်ၶဝ်ၸိူဝ်းၼၼ်ႉၵႂႃႇ ႁၢဝ်ႈႁႅင်းႁႅင်း ထိုင်တီႈပေႃးလႆႈလူႉတၢႆၵႂႃႇၼိုင်ႈၵေႃႉ တႃႇသွင်ၵေႃႉသမ်ႉ ၶဝ်ဢဝ်ၸဵတ်ႉ ယွၼ်းၼမ်ၶႃႈ ၸိူၵ်ႈမတ်ႉဝႆႉႁေၵေႃႈ ဢႅၼ်ႇပၢႆႈၵႂႃႇ။ လိူဝ်ႁဵတ်းၼၼ်ၵေႃႈ သမ်ႉလၵ်ႉၵႂႃႇပႃးထႅင်ႈ ၵွင်ႈ K12 တႃႇသွင်လဝ်းဝႃႈၼႆၶႃႈၼႃႈ။ ယဝ်ႉၵေႃႈ ဢဝ်ပႃးၵႂႃႇမၢၵ်ႇၵွင်ႈ တႃႇၵပ်းႁႃႈၵပ်းဝႃႈၼႆၶႃႈၼေႃႈ။ ယွၼ်ႉၼၼ်လႄႈ ၽၢႆႇလုမ်းတႅပ်းတြႃးမိူင်းဝႃႉ ၽူႈမီးပုၼ်ႈၽွၼ်းၽၢႆႇဝႃႉၶဝ်ၵေႃႈ လႆႈႁႃၺွပ်းႁေၵေႃႈ ၺွပ်းလႆႈၵႂႃႇ ၼႂ်းဝၼ်းထီႉ 4 ၼႆႉဝႃႈၼႆၶႃႈၼႃႈ။ ပၢႆႈလႆႈ 2 ဝၼ်းၵူၺ်းဝႃႈၼႆၶႃႈၼေႃႈ။ ၺွပ်းလႆႈၶိုၼ်းယဝ်ႉ ယၢမ်းတေႃႈလဵဝ်ၵေႃႈ ၺွပ်းၶဝ်ၸိူဝ်းၼႆႉ မႃးသႂ်ႇၶွၵ်ႈၶိုၼ်းသေၵေႃႈ တေတႅပ်းတတ်းပၼ်တၢင်းၽိတ်းၵႂႃႇဝႃႈၼႆတီႈၶႃႈ။ လွင်ႈပႃႇတီႇသၢင်ႇသီႈ ပႄႉၵႂႃႇၼႂ်းပၢင်လိူၵ်ႈတင်ႈတွၼ်ႈၼိုင်ႈၼႆႉၵေႃႈ ယွၼ်ႉပိူဝ်ႈဝႃႈမီး ၶႅပ်းၵၢင်ၸႂ်ဢၼ်တွတ်ႈထႃႈ ဢၼ်ႁွင်ႉဝႃႈ ၸူႇတိၼ်ႇမႄးၼၼ်ႉ တင်းၼမ်တင်းလၢႆ ၶဝ်ႈမႃးၸွႆႈထႅမ်ဝႃႈၼႆၶႃႈၼေႃႈ။ ၶႅပ်းၵၢင်ၸႂ်ဢၼ်တွတ်ႈထႃႈၼႆႉ တင်းမူတ်းမူတ်းမီးယူႇ 340,000 ပၢႆဝႃႈၼႆၶႃႈၼႃႈ။ ဢိင်ၼိူဝ်ၶႅပ်းၵၢင်ၸႂ်ဢၼ်တွတ်ႈထႃႈ 340,000 ပၢႆၼႆႉႁေလႄႈ ၶဝ်ၸင်ႇလႆႈပႄႉၵႂႃႇ ၼႂ်းၼႃႈတီႈမိူင်းႁူမ်ႈတုမ် ဢၼ်ၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ဢၼ်ပွတ်းၼိုင်ႈၼႆႉ ၵမ်ႈၼမ်ဝႃႈၼႆၶႃႈၼေႃႈ။ ယၢမ်းတေႃႈလဵဝ် ပၢင်လိူၵ်ႈတင်ႈပွတ်းတွၼ်ႈၼိုင်ႈၼႆႉ ယဝ်ႉၵႂႃႇသေ ပႃႇတီႇသၢင်ႇသီႈၼႆႉ ပႄႉဝႆႉ ႁူဝ်ပၢၵ်ႇ 88 ၼႆၶႃႈၼေႃႈ။ ၼႂ်းၸိုင်ႈမိူင်းႁူမ်ႈတုမ် ၼႂ်းဢၼ်ၼႃႈတီႈၸတ်းႁဵတ်းဝႆႉၼၼ်ႉၶႃႈၼႃႈ လႆႈဝႃႈပႄႉဝႆႉၼမ်သေပိူၼ်ႈသုတ်းၼႆၶႃႈၼႃႈ။ ဢိင်ၼိူဝ်လွင်ႈၼႆႉႁေၵေႃႈ Data for Myanmar ၸုမ်းၼႆႉ ၶဝ်ၵဵပ်းဝႆႉၶေႃႈမုၼ်းမၼ်း ဢၼ်ၵဵဝ်ႇၵပ်းလူၺ်ႈပၢင်လိူၵ်ႈတင်ႈ ဢၼ်လႆႈၸတ်းႁဵတ်းၵႂႃႇၼႆႉဝႃႈၼႆၶႃႈ။ ပေႃးဝႃႈဢမ်ႇမီးၶႅပ်းၵၢင်ၸႂ်ဢၼ်တွတ်ႈထႃႈၸိူဝ်းၼႆႉတႄႉၸိုင်ၵေႃႈ တေဢမ်ႇပႄႉလႆႈပေႃးမွၵ်ႈၼႆၼႆၶႃႈၼႃႈ။ တေပႄႉယူႇမၢင်တီႈမၢင်တၢင်းၵမ်းဢေႇၵူၺ်းဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈ ၶႅပ်းၵၢင်ၸႂ်ဢၼ်တွတ်ႈထႃႈၼႆႉ မၼ်းဢမ်ႇမီးလွင်ႈၸႅင်ႈလႅင်း မၼ်းဢမ်ႇမီးလွင်ႈၽဵင်ႇပဵင်းၼႆသေၵေႃႈ တေမီးပႃႇတီႇယူႇလၢႆလၢႆပႃႇတီႇ တၢင်ႇလိၵ်ႈယွၼ်း တၢင်ႇထိုင် တီႈၸွမ်သိုၵ်းမိၼ်းဢွင်ႇလၢႆႇဝႆႉ ႁႂ်ႈဢွၵ်ႇမႃး သပ်းလႅင်းပၼ် ၸႅင်ႈလႅင်းပၼ်လီလီငၢမ်းငၢမ်း လွင်ႈဝႃႈၶႅပ်းၵၢင်ၸႂ်ဢၼ်တွတ်ႈထႃႈၸိူဝ်းၼႆႉ လုၵ်ႉတီႈလႂ်မႃးလၢႆလၢႆ ၶႂ်ႈႁူႉမၼ်းမီးလွင်ႈငမ်းငဝ်း မၼ်းမီးငိူၼ်ႈငမ်းဝႆႉၼႆလႄႈ ႁႂ်ႈဢွၵ်ႇမႃး သပ်းလႅင်းၼႄဝႃႈၼႆတီႈၶႃႈ။ ပႃႇတီႇၸိူဝ်းၼႆႉတႄႉၵေႃႈ တေပဵၼ်ပႃႇတီႇသၢင်ႇသီႈ ယွၼ်းၼမ်ၶႃႈ ပႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ။ ပႃႇတီႇသိူဝ်ၽိူၵ်ႇၵေႃႈ တေတုၵ်းယွၼ်းဝႆႉဝႃႈၼႆတီႈၶႃႈ။ ယဝ်ႉၵေႃႈ တေမီးထႅင်ႈ ပျီႇတုပႃႇတီႇၼႆၶႃႈၼႃႈ ပႃႇတီႇဢၼ် တေမီးပႃႇတီႇသိူဝ်ၽိူၵ်ႇၶႃႈၼေႃႈ၊ တေမီးပႃႇတီႇ ပျီႇတုပႃႇတီႇ PP ယဝ်ႉၵေႃႈ တေမီးထႅင်ႈ ပႃႇတီႇမျၢၼ်ႇမႃႇၼၢႆႇငၢၼ်း တောင်သူလယ်သမား ဖွံ့ဖြိုးတိုးတက်ရေးပါတီ တေမီးသၢမ်ပႃႇတီႇၼႆႉ တၢင်ႇလိၵ်ႈယွၼ်းဝႆႉထိုင် ၶိၼ်းမိၼ်းဢွင်ႇလၢႆႇ ႁႂ်ႈဢွၵ်ႇမႃးသပ်းလႅင်းပၼ် လွင်ႈတၢင်းမၼ်းလီလီငၢမ်းငၢမ်း လွင်ႈဝႃႈၶႅပ်းၵၢင်ၸႂ် တွတ်ႈထႃႈ ၸူဝ်ႇတိၼ်ႇမႄး ၸိူဝ်းၼႆႉ လုၵ်ႉတၢင်းလႂ်တၢင်းလီမႃးလၢႆလၢႆၼႆၼၼ်ႉၶႃႈၼႃ။ ၼႆႉၵေႃႈႁူဝ်ၼိုင်ႈၶႃႈ။ သင်ၸိူဝ်ႉဢွၵ်ႇမႃးသပ်းလႅင်းပၼ်လီလီငၢမ်းငၢမ်းၵေႃႈ ႁဝ်းၶႃႈတေလႆႈထွမ်ႇငိၼ်းၵႂႃႇၸွမ်းၵၼ်ၼၼ်ႉၶႃႈၼႃ။ တၢင်းမိူင်းၵေႃႈတေလႆႈၸႅင်ႈလႅင်းၼၼ်ႉၶႃႈၼႃၼေႃႈ။ သိုပ်ႇသေၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းၶၢဝ်ႇပၢင်တိုၵ်းၽွင်ႈၶႃႈၼေႃႈ။ ယၢမ်းတေႃႈလဵဝ် ပၢင်တိုၵ်းၼႆႉ သိုပ်ႇပဵၼ်ႁိမ်းၸႄႈဝဵင်းသိတ်ႉတူၺ်ႇ ၸႄႈမိူင်းရၶႅင်ႇၶိုၼ်းယဝ်ႉ ဝႃႈၼႆၶႃႈ။ ပဵၼ်ပၢင်တိုၵ်းၼႂ်းၵႄႈၸုမ်းရၶႅင်ႇ AA လႄႈ ၶွမ်ႇသျိၼ်ႇတပ်ႉသိုၵ်းမၢၼ်ႈၶဝ် တႄႇဢဝ်ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼၼ်ႉမႃး တေႃႇထိုင်ယၢမ်းတေႃႈလဵဝ် လႆႈငိၼ်းသဵင်ယိုဝ်းတိုၵ်းၵၼ်မႃးၶိုၼ်းယဝ်ႉ ဝႃႈၼႆၶႃႈၼႃ။ ဝၢႆးသေ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇ ႁူင်းယႃမျွၵ်ႉဢူးၼၼ်ႉႁေၵေႃႈ လႆႈဝႃႈပၢင်တိုၵ်းၼႆႉ ႁၢဝ်ႈႁႅင်းမႃးၼႆၶႃႈၼႃ ၼႂ်းၸႄႈမိူင်းရၶႅင်ႇၼႆၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇႁူဝ်ၼႆႉၶႃႈ ပီႈၼွင်ႉဝဵင်းၵၢတ်ႇသႃ ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်း ႁေၵေႃႈ ပီႈၼွင်ႉမိူင်းၵၢတ်ႇသႃၶဝ် လႆႈပွႆႇႁိူၼ်းပွႆႇယေးႁေ ပၢႆႈၵၼ်တင်းမူတ်း ပေႃးၶႂ်ႈမူတ်းဝဵင်းၼၼ်ႉၶႃႈၼႃ။ ယၢမ်းတေႃႈလဵဝ် ၵႂႃႇလိုဝ်ႈသဝ်း ယွၼ်းသွၼ်ႈငဝ်းဝႆႉတီႈ မိူင်းယၢင်း ၸႄႈမိူင်းၶၢင်ၼႆၶႃႈၼေႃႈ။ ယွၼ်ႉပိူဝ်ႈၶဝ်ၸမ်ၵၼ်ၼႆၶႃႈၼႃ။ ယွၼ်ႉပိူဝ်ႈၼၼ်လႄႈ လူဝ်ႇတၢင်းၸွႆႈထႅမ်ၶိုၵ်ႉၶၵ်ႉ ယွၼ်ႉပိူဝ်ႈဝႃႈ ပႃးၵႂႃႇၵူၼ်းထဝ်ႈ ၵူၼ်းပဵၼ် လုၵ်ႈဢွၼ်ႇၸိူဝ်းၼႆႉၵမ်ႈၼမ် ယဝ်ႉၵေႃႈ မၼ်းပဵၼ်ၶၢဝ်းၵတ်း ၵတ်းႁႅင်းၼႃႇလႄႈ လူဝ်ႇတၢင်းၸွႆႈထႅမ်ၶိုၵ်ႉၶၵ်ႉ ဢမ်ႇဝႃႈပဵၼ်ၽႃႈႁူမ်ႇ ၵူၼ်းၼွၼ်း လွင်ႈၵိၼ်တၢင်းယမ်ႉ ယႃႈယႃၸိူဝ်းၼႆႉ လူဝ်ႇဝႆႉတင်းၼမ် ဝႃႈၼႆၶႃႈ။ ၼႆႉၵေႃႈ ပီႈၼွင်ႉႁဝ်းၶဝ် ထိုင်ၸႂ်ဝႃႈ ၶဝ်ၸွႆႈထႅမ်မိူဝ်းၼႆၵေႃႈ ၸွႆႈထႅမ်မိူဝ်းလႆႈၼႆၶႃႈၼႃ။ သွပ်ႇထၢမ်မိူဝ်းႁေၵေႃႈ ၼႂ်းၸႄႈမိူင်းၶျၢင်း ဝဵင်းႁႃးၶႃးၼႆႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ယင်းတိုၵ်ႉမိူဝ်းဢဝ် တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်သိုၵ်း မိူဝ်းပွႆႇမၢၵ်ႇသႂ်ႇ ၽွင်းယၢမ်း ၼႂ်းဝၼ်းထီႉ 4 ယွၼ်းၼွမ်းၶႃႈ တေလႆႈဝႃႈ ဝၼ်းထီႉ 5 ၶႃႈၼေႃႈ ၽႅဝ်ၵႂႃႇ ၵၢင်ၼႂ် 1 မူင်းၼႆလႄႈ ၼႂ်းဝၼ်းထီႉ 5 ၵၢင်ၼႂ် 1 မူင်းပၢႆပၢႆၼႆႉၼႆၶႃႈ မိူဝ်းပွႆႇမၢၵ်ႇသႂ်ႇ တီႈဝၢၼ်ႈႁႃႇတႃး ႁၢႆၽႆး ဝႃႈၼႆၶႃႈ။ ဝၢၼ်ႈသွင်ဝၢၼ်ႈၼႆႉ ၺႃးပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈ ၵူၼ်းမိူင်းလူႉတၢႆတင်းႁိူၼ်း ဝႃႈၼႆၶႃႈၼႃ။ တီႈဝၢၼ်ႈႁႃႇတႃးၼၼ်ႉ ႁဵတ်းႁႂ်ႈပေႃႈမႄႈလုၵ်ႈ တႃႇႁိူၼ်းလင်ၼိုင်ႈၼႆႉ တင်းမူတ်းသီႇၵေႃႉ လူႉတၢႆၵႂႃႇထင်တီႈ ဝႃႈၼႆၶႃႈၼေႃႈ။ ပေႃႈလႄႈမႄႈလႄႈ လုၵ်ႈဢွၼ်ႇသွင်ၵေႃႉၼႆၶႃႈၼႃ။ ၺႃးၽေးမၢၵ်ႇၵၢင်ၶိုၼ်း လိုၵ်ႉသေၵေႃႈ ဢမ်ႇတၼ်းၸၢင်ႈပၢႆႈၵႂႃႇတၢင်းလႂ် ႁေၵေႃႈလႆႈလူႉတၢႆၵႂႃႇ ဝႃႈၼႆၶႃႈ။ ပၢင်တိုၵ်းဢၼ်ပဵၼ်ယူႇၼႂ်းဝဵင်းၵၢတ်ႇသႃလႄႈ တင်းဝဵင်းၵၼ်ႉၵေႃး ၸိူဝ်းၼႆႉၼႆၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် Y-12 မိူဝ်းပွႆႇမၢၵ်ႇသႂ်ႇ 12 ၵမ်းယဝ်ႉ ဝႃႈၼႆၶႃႈ။ ပေႃးတေၼပ်ႉလုၵ်ႈမၼ်းၵေႃႈ မီးၵႂႃႇ 80 ပၢႆယဝ်ႉၼႆၶႃႈၼႃ။ ယွၼ်ႉပိူဝ်ႈၼၼ်လႄႈ လွင်ႈလူႉသုမ်း လွင်ႈလူႉတၢႆတႄႉၵေႃႈ ႁဝ်းၶႃႈဢမ်ႇပႆႇလႆႈႁူႉ။ ဢၼ်လႆႈႁူႉတႄႉၵေႃႈ ႁိမ်းႁွမ်းၼၼ်ႉ မၼ်းတေမီးၸဝ်ႈသင်ႇၶႃႇပႃးၼိုင်ႈ ႁႂ်ႈမီးဝႆႉလူမ်းႁူဝ်ၸႂ် ပဵၼ်တၢင်းပဵၼ်မၢၵ်ႇႁူဝ်ၸႂ်ဝႆႉၼႆလႄႈ လႆႈငိၼ်းသဵင်မၢၵ်ႇႁေၵေႃႈ တူၵ်းၸႂ် ထိုင်တီႈလႆႈလူႉလွၼ်ႇၵႂႃႇၼိုင်ႈပႃး ဝႃႈၼႆၶႃႈ။ တေပဵၼ်ဝၢၼ်ႈတွင်ႇၶိၼ်ႇယၢၼ်း တွင်ႇၶိၼ်ႇယၢၼ်းတေႃးၼႆၶႃႈၼေႃႈ။ ယဝ်ႉတေႃႇဝိၼ်ႇ ဝႃႈၼႆၶႃႈၼႃ။ ႁိမ်းႁွမ်းဝၢၼ်ႈၸိူဝ်းၼႆႉ ဝႃႈၼႆၶႃႈ။ ထၢင်ႇတႄႉၵေႃႈ တေလူႉလႅဝ်ႁႅင်းၵႂႃႇၶႃႈၼႃ။ 80 လုၵ်ႈပၢႆၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၼႆႉ ယၢမ်းတေႃႈလဵဝ် ပိုတ်ႇၼႃႈသိုၵ်းတေႃႇပိူၼ်ႈၼႆႉ တေဢဝ်ၵၢင်ၶမ်ႈၵၢင်ၶိုၼ်း ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း ၵမ်ႈၼမ် ဝႃႈၼႆၶႃႈၼႃ။ တႄႇဢဝ်ၵၢင်ႁူဝ်ၶမ်ႈ 6 မူင်း တေႃႇထိုင်ၵၢင်ၼႂ် 6 မူင်းၼႆႉ ၶဝ်တိူဝ်းပိုတ်ႇၼႃႈသိုၵ်း ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇၼႃႈတီႈ ဢၼ်တီႈၶဝ်ၶႂ်ႈပွႆႇၸိူဝ်းၼၼ်ႉ ၵမ်ႈၼမ်။ မိူဝ်ႈဢွၼ်တၢင်းတႄႉၵေႃႈ ၵၢင်ၶမ်ႈၵၢင်ၶိုၼ်းၼႆႉ ဢမ်ႇသူႈမီး ၵူၺ်းၵႃႈ တႄႇဢဝ်လိူၼ်တီႇသႅမ်ႇပႃႇမႃး ၽၢႆႇၼႆႉၼႆၸိုင် လႆႈဝႃႈမီးၼမ်မႃးတႄႉတႄႉ ဝႃႈၼႆၶႃႈ။ ၵၢင်ၼႂ်ၸဝ်ႉၸဝ်ႉၼႆႉ တေမီးၵႂႃႇ 87 ပွၵ်ႈ၊ ၵၢင်ၶိုၼ်းလိုၵ်ႉလိုၵ်ႉ တေမီး 32 ပွၵ်ႈ၊ တင်းမူတ်းႁူမ်ႈၵၼ် မီး 119 ပွၵ်ႈ ဝႃႈၼႆတီႈၶႃႈ။ ၼႂ်းလိူၼ်တီႇသႅမ်ႇပႃႇ လိူၼ်လဵဝ်ၶႃႈၼႃ လွင်ႈၶဝ်ၵႂႃႇပွႆႇမၢၵ်ႇပၼ်ပိူၼ်ႈၼႆႉ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈဝၼ်းမိူဝ်ႈၼႆႉ ယဝ်ႉတႄႉပႆႇယဝ်ႉလီ ၵူၺ်းၵႃႈဝႃႈ ႁဝ်းၶႃႈထွမ်ႇဝႆႉႁူဝ်ႁုပ်ႈမၼ်းမွၵ်ႈၼႆႉၵူၺ်းၵွၼ်ႇၶႃႈၼေႃႈ။ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၶူဝ်သီႇပေႃးၼႆႉ ပႆႇၽုၺ်ႇတႄႉတႄႉၶႃႈၼႃ။ ယွၼ်ႉၼၼ်လႄႈၶႃႈ တေမႃးပိုၼ်ၽၢဝ်ႇထႅင်ႈၵမ်းၼိုင်ႈယူႇၶႃႈ။